ၸႂ်ပီႈၼၼ်ႉ ပေႃးၶႂ်ႈႁူႉၸႂ်ပီႈၼႆၵေႃႈ ထၢမ်လႆႈၸႂ်ၼွင်ႉတၢင်းလႄႈ။ ၶႂ်ႈမိူၼ်ၼင်ႇသိုပ်ႇၼင်ႇဝႃႈၼႆၸဝ်ႈ။ ၵေႃႈလႄႈ မိူၼ်ၼင်ႇၼၢင်းႁဝ်းတီႈ သူၶၢတ်ႇတၵ်ႉ သူတေႁၵ်ႉတေႃႇသူဢသၢၵ်ႈ ႁဝ်းပႆႇမီးလုၵ်ႈၸၢႆးၽႃႇ ပေႃးဝႃႈသူႁၵ်ႉႁဝ်းတီႈဢၼ်ႁွင်ႉသူ ပီႈႁဝ်းၵေႃႈလဵဝ်ၼိုင်ႈသူၼွင်ႉႁဝ်းတီႈပဵၼ်ႁိူၼ်းၼႃႈပီႈပဵၼ်ႁိူၼ်း။ မိူဝ်ႈလဵဝ်ၼၢင်းႁဝ်းတီႈၶွႆႈပိူၼ်ႈမီးသေသူလီသဵတ်ႈသႃႇ တေႁႂ်ႈပိူၼ်ႈမီးမဵတ်ႉတႃႇမႃႇၶႅင်ႇ ပဵင်းလႅင်သၢၼ်တေႃႇၼႃႈ ဢေႃႈ သၼ်ႁုၼ်ႇၽႃႇၼေႃႈ လုၵ်ႈႁၵ်ႉမႄႈ တိုၵ်ႉမီးၵေႃႉလဵဝ်ၼိုင်ႈ သဝ်းယူႇပလႃႇငဝ်ႈ သုၵ်ႈသိူဝ်း။ ဢေႃႈ ၼႆႉ ပေႃးဝႃႈသူႁၵ်ႉႁဝ်းၵေႃႈၼေႃႈ မၵ်ႉသူမၵ်ႉႁဝ်းၼႆႉ လီလႆႈပဵၼ်ၼႃႈႁိူၼ်းၼႃႈယေး ပီႈၸဝ်ႈ လီလႆႈပဵၼ်ၼႃႈႁိူၼ်းၼႃႈယေး ၼႆႉ ၸၢႆးဢမ်ႇၶွႆႈႁႃၼေႃႈ ပိူၼ်ႈပဵၼ်ပေႃႈလဵင်ႉမႄႈလဵင်ႉသထေး ပိူၼ်ႈမီးလုၵ်ႈသၢင်လုၵ်ႈလၢၼ် ၼႆႉ ၽွင်းမိူဝ်ႈလဵဝ်ၼႆႉ သူလႄႈႁဝ်း တေလူလႆႈမိူဝ်းတင်ႈမိူဝ်းတႄႇ ဢလႃးပၢၼ်မၵ်ႉသူမၵ်ႉႁဝ်း တိုၵ်ႉႁဵၼ်းမဝ်ၵႄႇသၢဝ်ၵႄႇ လႄႈမိူင်းတႂ်ႈမိူင်းၼိူဝ် ယူႇၼႆႉ ယူႇၼႆႉၼေႃႈ။ ၸႂ်ႈၶႃႈလႄႈ ပီႈၼႆႉ ပိူၼ်ႈပဵၼ်ၵေႃႉပဵၼ်ၵူႈ ပဵၼ်ႁိူၼ်းပဵၼ်ယေး ပဵၼ်ၽူဝ်ပဵၼ်မေးၵၼ်ထၢၼ်ႈၼႆၼႆႉ ၼွင်ႉယႅၵ်ႉတူၺ်းလႆႈ ပိူၼ်ႈဢပျေႃႇဢမူၼ်ႈလႄႈၶႃႈ ပီႈတူၺ်းၶႃႈလူး။ ပိူၼ်ႈႁၵ်ႉၵၼ်ႁွမ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈမီးႁိူၼ်းလၢႆဝႃး ပိူၼ်ႈမီးၵႃးလၢႆလမ်း ပိူၼ်ႈမီးၶမ်းလၢႆၵျႃႇ ပီႈဢိူၺ်းၼႆၼေႃႈ။ ၵွပ်ႈပိူဝ်ႈဝႃႈ သႅတ်ႉသႃႇပၢၼ်ဢွၼ် ၵုသူဝ်ႇတၢင်းယွၼ်းပိူၼ်ႈ ထိုင်ပဵၼ်ၽူဝ်ပဵၼ်မေးမႃးလႄႈၼႆ ၼွင်ႉယိင်းလႆႈၶွႆပိူၼ်ႈမီးၼႃႈႁိူၼ်းတႃယေးတႄႉၶႃႈ။ ၵူၺ်းၵႃႈ ၼွင်ႉၶွႆပိူၼ်ႈလၢႆလၢႆၵူၺ်း ယူႇၼွင်ႉသမ်ႉမႃးလၢႆလီလၢတ်ႈၵိုမ်းပီႈ ႁဵတ်းမိူၼ်ၼင်ႇ ၵိုမ်းတွၵ်ႇသၢတ်ႇ ၵိုမ်းၽၢတ်ႇယၢၼ် ၵိုမ်းမၢၵ်ႇၽႃႉ ၵိုမ်းဝႃႉပိုၼ်းဝႃႉတႅတ်ႈ ၵိုမ်းမၢၵ်ႇသၢင်းပေႃး ၵိုမ်းဢမ်ႇပေႃးၵေႃႈ ၵိုမ်းထႅင်ႈလႄႈ ၸၢမ်ၶမ်းဢိူၺ်း။ ၼွင်ႉယိင်းတေဢမ်ႇဝႃႈၸိူင်ႉၼၼ်ၶႃႈ ပီႈၼႆႉ ၵႂၢမ်းပိူၼ်ႈပေႃးဝႃႈၼႃႇၼႆႉ ၵိုမ်းမၢၵ်ႇၸွၵ်းပေႃးၵွၵ်းၵေႃႈႁၼ်သႂ်ႇ ၼႆၼႃႇ။ ၼွင်ႉယိင်းတေမိူၼ်ၼင်ႇ ၵိုမ်းမၢၵ်ႇၽႃႉပေႃးဝႃႈၵေႃႈၸႂ်ၸွမ်း ၵိုမ်းမၢၵ်ႇၸွၵ်းပေႃးၵွၵ်းၵေႃႈႁၼ်သႂ်ႇ ပေႃးလႆႈၵေႃႈဢဝ်တႄႉ ပေႃးပေႉၸႂ်ၵေႃႈႁၵ်းၼၼ်ႉၶႃႈၼႃႇ ၼႆ။ ၼွင်ႉယိင်းတေၵိူတ်ႇပဵၼ်ၵူၼ်းမႃးၸၢတ်ႈၼၼ်ႉလႄႈ ပၢၼ်ၼႆႉ ၼွင်ႉယိင်းတူၵ်းၸႂ်တူၵ်းၶေႃး ပိူၼ်ႈဢၼ်ၽႃႉသပ်းလင်ၶၢဝ်ႇ မိူဝ်ႈၼႆႉၼႆႉ လႆႈမႃးႁူပ်ႉမႃးၺႃး ပီႈဢွၵ်ႇၶဝ် လၢတ်ႈၵႂၢမ်းတေႃႇၼွင်ႉယိင်းၸိူဝ်းၼႆႉ ၼွင်ႉယိင်းတေလႆႈဝူၼ်ႉၸိူင်ႉႁိုဝ်ၵေႃႈဢမ်ႇႁူႉၶႃႈၼႆ။ လိူဝ်သေပီႈဢွၵ်ႇၶဝ် ပဵၼ်ၵူၼ်းႁၢင်ႈလီတႃႁၢင်ႈငၢမ်း သူပ်းၵႂၢမ်းသမ်ႇသၢင်ႇ သူပ်းသၢင်ႇႁၢင်ႈၸွမ်း ဢွၼ်ႇၸိူဝ်းၼႆႉၼႆႉ ၼွင်ႉယိင်းၶဝ်သမ်ႉပေႃးလီဢၢႆၶႃႈယဝ်ႉ။ လိူဝ်သေၼွင်ႉယိင်းၶဝ် လုၵ်ႉဝၢၼ်ႈၼွၵ်ႈၼႃးပၢင်မႃးၶႃႈၼႆ။ ယႃႇပေယွင်ႈတႃႇၼၼ်ႉလႄႈ ၸၢမ်ၶမ်းဢိူၺ်း။ ပေႃးလွင်ႈတၢင်းႁၢင်ႈၽၢင်ဝၢင်းၼၼ်ႉတႄႉ ပိူၼ်ႈဢမ်ႇၶႄႉဢဝ်လွင်ႈတၢင်းၼႅင်ႇ ပႅင်ႇဢဝ်လွင်ႈတၢင်းမေႃ ပေႃးတေၶႄႉၵၼ် လွင်ႈတၢင်းႁၵ်ႉတၢင်းပႅင်း လွင်ႈတၢင်းႁၢင်ႈလီၽၢင်လီတႄႉ ပေႃးတေၶႄႉၵၼ်လွင်ႈႁၢင်ႈၽၢင်တႄႉ ပီႈတေသုမ်းၼွင်ႉ၊ ပေႃးတေၶႄႉၵၼ်လွင်ႈတၢင်းႁၵ်ႉတၢင်းပႅင်းတႄႉ ဝႆႉၸႂ်ဝႃႈ ၸၢင်ႈတူၺ်းၼႂ်းယႃႇၸူႇၼႆၵေႃႈ ပီႈဢမ်ႇပၼ်လိၼ်ႉမၼ်းၵၢၼ်ႉတၢင်းသူၼႃႇ။ ပေႃးတေဢဝ်ႁၢင်ႈၽၢင်ဝႃႈတႄႉ သူတႄႉ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း၊ လွင်ႈတၢင်းႁၢင်ႈလီၽၢင်လီၼႆႉတႄႉ မိူၼ်ၼင်ႇၸၢမ်ၶမ်းၶဝ်ၼႆႉ ယုမ်ႉတေႃႇၼမ်ႉပေႃးသႂ် ယုမ်ႉတေႃႇၸႂ်ပေႃးၵီႈ ယုမ်ႉတေႃႇထၢၼ်ႇမီႈပေႃးၶၢဝ် ယုမ်ႉတေႃႇလၢဝ်ပေႃးၶွၼ်ႇ ယုမ်ႉတေႃႇၸိူၵ်ႈၶွတ်ႇပေႃးလိတ်ႈ ယုမ်ႉတေႃႇမိတ်ႈမွင်းၵႅဝ်ႈပေႃးဝူင်ႈဢွၵ်ႇမၢၵ်ႈ ဢမ်ႇၸႂ်ႈၼႆၼႃႇ။ ပဵၼ်လႆႈတႄႉၼၼ်ႉၶႃႈယဝ်ႉၼႆ လၢတ်ႈၵႂၢမ်းမႃးၶေႃႈၼႆႉ တေလၢတ်ႈၵႂၢမ်းၼိုင်ႈၶေႃႈၼိုင်ႈၵမ်း ပေႃးတၼ်းၶမ်းႁဵင်ၵျၢပ်ႈယဝ်ႉၼႆ မၼ်းၵိုင်ႇဢၢပ်ႈတၼ်းၼၼ်ႉၼင်ႇၵဝ်ႇၶႃႈၼႆ။ ၼွင်ႉယိင်းၶဝ်တႄႉ လိူဝ်သေဝႃႈ ႁၢင်ႈသႃႇၽဝၸၢတ်ႈဢွၼ်ႇလႄႈပၢၼ်ၼႆႉၼႆ ပီႈဢိူၺ်းၼႆ မိူၼ်ၼင်ႇသႅင်ဝႅၼ်ၶီႈသိုင်ႇဢွၼ်ႇၵေႃႈ ၸွၼ်ႈလႄႈသၢင်ႈၼင်ႈၵူၺ်းၼႆ ၶီႈၶၢင်ႈၼႆၵေႃႈ ၸွၼ်ႈလႄႈသၢင်ႈပႆၵူၺ်းၼႆ ၼွင်ႉယိင်းၶဝ်တႄႉ သင်မိူၼ်ၼင်ႇၶႅပ်းၶႆႇၵေႃႈ ပိူၼ်ႈၸေႃးၼေႃႇၶႃႈၼႆ ဢမ်ႇပျေႃႇၸႂ်ၶႂ်ႈလၢတ်ႈတေႃႇ မိူၼ်ၸိူင်ႉႁဝ်းဝႃႈ မိူၼ်ၼင်ႇၼွင်ႉယိင်းၶဝ်တႄႉ ပဵၼ်ၶႃၶႃၶႃ ပီႈဢိူၺ်းၼႆ တေလၢတ်ႈၵႂႃႇလၢတ်ႈမႃးၵေႃႈ မၼ်းၵေႃႈပဵၼ်မဵဝ်းႁၢင်ႈသႃႇ တူဝ်ၼမ် မိူၼ်ၼင်ႇဢၢၵ်ႇၶၢင်ၵၢၼ်းၶိုၼ်ႈၸွမ်းယုမ်ႇၶႃႈ လၢတ်ႈလၢႆလၢႆၵေႃႈ ၼွင်ႉယိင်းၵူဝ်သုမ်းပီႈၶႃႈဢေႃႈ။ ၼႃႇဢိူၺ်း လွင်ႈတၢင်းဝႃႈၸိူင်ႉၼၼ်တႄႉ ပီႈၶႅၼ်းၵူဝ်လႆႈၸွၼ်ႁၼ်ၼွင်ႉလၢႆလၢႆၵူၺ်းယဝ်ႉ။ မိူဝ်ႈလဵဝ်ၼႆႉ လႆႈမႃးႁၼ်ၼႂ်းပွႆးၼႂ်းလၢမ်း လႆႈမီးၵႂၢမ်းဢွၼ်ႇလၢတ်ႈၶေႃႈၼိုင်ႈသွင်ၵမ်းႁေ ၵူဝ်ပီႈလႆႈၸွၼ်ႁၼ် မိူၼ်ၼင်ႇလိူၼ်ၵၢင်ႁၢဝ် လၢဝ်ၵၢင်ၽွင်း ၼမ်ႉၼွင်းၵၢင်ပီ ၶဝ်ႈလီၵၢင်ၵေႃ ၼေႃႇလီၵၢင်ၽူၺ်း ၸွၼ်ႁၼ်ၸွၼ်တူၺ်း ၸူဝ်ႈႁူမ်ႈမႆႉပႆႇၸိုၼ်း ႁူမ်ႈႁိူၼ်းပႆႇဝၢႆႇ သၢႆလႅတ်ႇပႆႇၶႅင် သၢႆသႅင်ပႆႇႁိူဝ်ႈ ၸူဝ်ႈမိုဝ်းၶမ်းၵူၼ်းႁၢင်ႈလီၶဝ် ပႆႇဢဝ်လုၵ်ႈၸၢႆးပိူၼ်ႈ မႃးယူႇႁူမ်ႈႁွမ်းၸွမ်းသူၼၼ်ႉၼႃႇ။ ၼွင်ႉယိင်းတီႈ လွင်ႈၵႂၢမ်းၶေႃႈၼႆႉတႄႉ ပီႈဢိူၺ်း လႆႈပီႈလွတ်ႈလၢတ်ႈၶႃႈယဝ်ႉၼႆ ပုၼ်ႈတႃႇၼွင်ႉယိင်းၶဝ်တႄႉ ဢမ်ႇမီးႁေမဵဝ်းၶႃႈ။ ၸႃႉၼႆ တႃႇဝႃႈတေလႆႈမီးလုၵ်ႈၸၢႆးပိူၼ်ႈမႃးၸူး ၼွင်ႉယိင်းၶဝ်တေပဵၼ်ႁိူၼ်းပဵၼ်ယေး ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၼွင်ႉဢၢႆႈပႆႇပဵၼ်ႁိူၼ်းပဵၼ်ယေးလႄႈ ပီႈလႆႈမႃးလၢတ်ႈတေႃႇဢၼ်ဝႃႈၼၼ်ႉ ၼွင်ႉယိင်းတႄႉၼႆႉ ၸၢတ်ႈဢွၼ်ႇလႄႈပၢၼ်ၼႆႉတႄႉ သင်ပဵၼ်ႁူႉၵေႃႈ ပဵၼ်ၼင်ႇႁူႉတွင်တွင်း ႁူႉႁွင်ႈပိူၼ်ႈတၢင်းၼွၵ်ႈ ႁူႉတွင်ၸိုင် ႁူႉဢိင်ပိူၼ်ႈတၢင်းၼႂ်းၼႆႉ လၢတ်ႈထၢမ်ယူႇယႂ်ႇယႂ်ႇၵေႃႈ ပီႈၽိတ်းသိၼ်ငႆႈၶႃႈ ပီႈ ၵႂၢမ်းၶေႃႈၼႆႉတႄႉ ၼွင်ႉယိင်းတႄႉ ပီႈလၢတ်ႈၵႂၢမ်း လၢတ်ႈမႃးၵႂၢမ်းၼိုင်ႈၶေႃႈၼိုင်ႈၵမ်းၼႆၵေႃႈ ၸႂ်ႈယူႇၼႆ ပီႈလၢတ်ႈၵႂၢမ်းပႃႇလိၼႆ ၼွင်ႉယိင်းၵေႃႈ သတိႁူပႃႇလႃႉ ႁႂ်ႈထွမ်ႇတူၺ်းယူႇၶႃႈၼႆ ယႃႇပေႁႂ်ႈလႆႈၽိတ်းၶႃႈလႄႈ ပီႈၼႆ ပေႃးႁၵ်ႉၼွင်ႉၵေႃႈ ၵေႃႈ ပီႈလူဝ်ႇဢဝ်ၼွင်ႉၼၼ်ႉၶႃႈၼႃႇၼႆ လွင်ႈဢၼ်တၢင်းႁိူၼ်းတၢင်းယေးၼႆ ပီႈၶဝ်မီးလုၵ်ႈမီးမေးၵေႃႈ ၼွင်ႉယိင်းဢဝ်လုၵ်ႈဢဝ်မေးပီႈၶႃႈလူး ဢမ်ႇၸႂ်ႈၶႃႈၼႆ ပီႈၼႆ ၼွင်ႉယိင်းမီးၽူဝ်ၵေႃႈ ပီႈတေဢမ်ႇဢဝ်ၽူဝ်ၼွင်ႉ ဢမ်ႇၸႂ်ႈၶႃႈၼႆ ပီႈတေ ပေႃးပီႈႁၵ်ႉၼွင်ႉၵေႃႈဢဝ်ၼွင်ႉ ၼွင်ႉႁၵ်ႉပီႈၵေႃႈ ၼွင်ႉဢဝ်ပီႈၼၼ်ႉၶႃႈၼႃႇၼႆ ဢမ်ႇၸႂ်ႈၶႃႈၼႆ ပီႈ။ တေလၢတ်ႈတႄႉ ပေႉၸႂ်ႁႃႉ ၸၢမ်ၶမ်းဢိူၺ်း။ ဢေႃႈ ပီႈၼႆႉတႄႉ ပေႉၸႂ်ၶႃႈၼႆႉ ၶိမ်ပႆၵေႃႈ မႆႈႁွမ်းပေႉၸႂ်ၸွမ်းၸွင်ႇလၢတ်ႈၼႆၶႃႈၼႃႇၼႆႉ ၼွင်ႉယိင်းတႄႉပဵၼ်ႁိုဝ်ၵေႃႈ ပေႃးဝႃႈႁၵ်ႉတႄႉၵေႃႈ ပေႉၸႂ်ၶႃႈၼႆႉ ပေႃးၶႃႈၸိုဝ်ႈဝႃႈႁၵ်ႉဢၼ်ဝႃႈၼႆႉ ၼွင်ႉယိင်းတႄႉၼႆႉ ဢဝ်တင်းမႃးႁူဝ်ၸႂ်ဢွၼ်ႇၼွင်ႉယိင်းၶဝ်ၼႆႉ ဢမ်ႇမီးတီႈတႅၵ်ႈလၢတ်ႈၶႃႈယဝ်ႉၼႆႉ ၽႃႇတူၺ်းလုၵ်ႈတႅင်ဢွၼ်ႇလုၵ်ႈၼၼ်ႉႁေ ထွင်ႇတူၺ်းၵၢင်ဝၼ်းဢွၼ်ႇမၢင်မၢင်ၼႆႉ တိုၵ်ႉတေဝႃႈႁၵ်ႉ ၵႃႈသၢတ်ႇၸမ်တႂ်ႈဝႃႈႁၵ်ႉၼႆ ၼွင်ႉယိင်းတႄႉတၢၼ်ႇၼၼ်ႉၶႃႈ။ ၸႂ်ႈတႄႉၸႂ်ႈ ဢၼ်မဵဝ်းၼၢင်းယိင်းဢၼ်ဝႃႈၼၼ်ႉတႄႉ ပိူၼ်ႈပေႃးဝႃႈယူႇၼၼ်ႉၼေႃႈ။ ၼမ်ႉဢွၼ်ႇလိူၼ်ႈၼိူဝ်သၢႆး ၼမ်ႉလၢႆးလိူၼ်ႈၼိူဝ်ၼိၼ်း ပၢႆမူၼ်းၵႂၢမ်းၵူၼ်း လၢတ်ႈၸိူင်ႉႁိုဝ်ၵေႃႈ ပဵၼ်ၼႆၼႃႇၼႆ။ ၵူၺ်းၵႃႈ ပီႈၶႂ်ႈထၢမ်ၼွင်ႉမိူဝ်ႈလဵဝ်ၼႆႉ ပိူၼ်ႈဝႃႈ ၼမ်ႉသွင်ႁွင်ႈ ပွင်းသွင်လၢႆႇ ၵၢႆသွင်လိၼ်း ၼွင်ႉသမ်ႉတေၵိၼ်လိၼ်းသႅင်ႁႃႉ လိၼ်းၶမ်း ပီႈၶႂ်ႈဝႃႈၼႆၼႃႇ။ ဢေႃႈၶႃႈ ပီႈၼၼ်ႉတႄႉၼႆႉ ဢၼ်ပီႈဝႃႈ ၼမ်ႉသွင်လိၼ်း တူၵ်းတွင်သွင်လၢႆႇၼႆႉၼေႃႈ ပီႈၶႂ်ႈဝႃႈၼႆႉ ဝၢႆႇသုၵ်ႉၼႃႈတၢင်းၼိုင်ႈ ၸၢင်ႈၼိုင်ႈ သမ်ႉတေမွင်လိၼ်းသႅင်လိၼ်းၶမ်း တေၵိၼ်လမ်းလိၼ်းလႂ်ၼႆ ပီႈထၢမ်ၼွင်ႉယိင်းမႃးတႄႉၸႂ်ႈၶႃႈပီႈ။ ၵူၺ်းၼႃႇ ၵၢင်ၸႂ်ပီႈသမ်ႉၶႂ်ႈပဵၼ်ၸိူင်ႉႁိုဝ်ၼႆ ၼွင်ႉယိင်းၵေႃႈဢမ်ႇႁူႉႁၼ်ထိုင်ၶႃႈၼႆ ႁၼ်တူဝ်ဢမ်ႇႁၼ်ၸႂ်ၶႃႈပီႈဢိူၺ်းၼႆ။ ၼွင်ႉယိင်းတႄႉ လွင်ႈဢၼ်ပီႈထၢမ်မႃးၼႆႉ ၼွင်ႉယိင်းတႄႉ ၶဝ်ႈသၢၼ်လိူၵ်ႈၶႃႈ ပိူၵ်ႇယွႆႈၶႃႈပီႈ။ ၽၢၼ်ၽၢၼ်မီးမီးယမ်ယမ် ပီႈပီႈၼွင်ႉယိင်းဢမ်ႇၸဵတ်ႈၶႃႈၼႆ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ဢၼ်လွင်ႈဢၼ်ပီႈလၢတ်ႈမႃးၼႆႉ ၼွင်ႉယိင်းဢမ်ႇပွင်ႇၸႂ်ၶႃႈ။ ပဵၼ်ၵွပ်ႈသင်လႄႈ ၼွင်ႉဢမ်ႇပွင်ႇၸႂ်ၼႆ ဢမ်ႇၼၼ်ၵေႃႈ ပီႈဢဝ်ၶဝ်ၼႆႉ မီးဢၼ်ၵေႃႉလဵဝ် ၶွတ်ႇတၵ်ႉႁတ်းၶွတ်ႇမၼ်ႈလႄႈဝႃႈ ၼွင်ႉယိင်းၶဝ်ၼႆႉ တေလႆႈပဵၼ်ၼမ်ႉပၢတ်ႈႁင်းၶႃႈလႃႇ ပေႃးၼၼ်ၵေႃႈ။ ဢၼ်ၼွင်ႉယိင်းဝႃႈ ဢမ်ႇပွင်ႇၸႂ်ဝႃႈၼၼ် လိုၼ်းလၢႆးဝၢႆးမႃး တေပွင်ႇၸႂ်လွႆးလွႆးၵူၺ်းၼႃႇ။ ၵူၺ်းၵႃႈဝႃႈ သင်ၸိူဝ်ႉ ၵၢင်ၸႂ်ၼွင်ႉၸၢမ်ၶမ်းသေ တင်းပီႈသွင်တပ်ႉ ၸွမ်းပဵၼ်ႁူၺ်ႈႁႃး လႆႈယူႇလူၺ်ႈၵိုၵ်းၵၼ်ၼႆ ပီႈတႄႉ ပႆႇလပ်းပေႃးၽၼ် ပႆႇႁၼ်ပေႃးတွင်း မုင်ႈမွင်းတႃႇတေ ႁႂ်ႈလႆႈမႃးႁူပ်ႉၺႃးၼၢင်းၸၢမ်ၶမ်းၶဝ်ၼၼ်ႉ ယၢတ်ႇၼမ်ႉပေႃးဢမ်ႇႁူႉတလၢႆ ၵျွင်းသူးတွင်းမွၵ်ႇပေႃးဢမ်ႇႁူႉသဵင်ႈတလၢႆလွႆဢဝ်ၼႆ။ ၵူၺ်းၵႃႈ ဢၼ်ၼၢင်းၸၢမ်ၶမ်းၶဝ်သမ်ႉ ယၢတ်ႇၼမ်ႉသူးတွင်းသေ ႁႂ်ႈမႃးထူပ်းၺႃးႁဝ်း ဢၼ်ဝႃႈၼၼ်ႉလႄႈ ယူႇသူးတွင်းယၢတ်ႇၼမ်ႉႁႂ်ႈၵၢင်ၵႆ ပႆတၢင်းႁႂ်ႈၵၢင်သဵၼ်ႈၼၼ်ႉဢေႃႈ။ ၸႂ်ႈၶႃႈပီႈၼႆႉ ပေႃးဝႃႈၼၼ်တႄႉ ပီႈလူဝ်ႇလႆႈၶၢမ်ႇၵတိၼိူဝ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ လွင်ႈတႃႇဝႃႈတေယၢတ်ႇၼမ်ႉသူးတွင်း ၵျွင်းသမ်ႉပေႃးဝႆႉ ယၢတ်ႇၼမ်ႉၵၢင်ၵႆ ၵျွင်းသမ်ႉပေႃးၵိူင်ႇၼႆတႄႉ ဢမ်ႇၸႂ်ႈၶႃႈပီႈ။ ထၢင်ႇၽိတ်းႁူဝ်ၸႂ်ၼွင်ႉၶဝ်ၼႆႉ ၼွင်ႉယိင်းတႄႉ ဝၼ်းမိူဝ်ႈၼႆႉ ၼွင်ႉယိင်းၶႂ်ႈထၢမ်ပီႈၶဝ် ပီႈဢိူၺ်းၼႆ ႁိုဝ်လႄႈၼႆ ဢမဵဝ်းပဵၼ်ၵူၼ်းၸၢႆး ၵတိၵူၼ်းၸၢႆးၼိုင်ႈၵေႃႉ လၢတ်ႈၵႂၢမ်းၼႆ ပီႈဢိူၺ်းၼႆ ပိူၼ်ႈဝႃႈယူႇၼႃႇ ဢမဵဝ်းႁုင်းႁႆးၼႆႉ မၼ်းတူၵ်းၵိၼ်ၼမ်ႉၼႂ်းၽိူၼ်ၶႃႈ။ ၵၢပ်ႈပၢၼ်တေႃႈလဵဝ်ၼႆႉ ပီႈဢိူၺ်းၼႆ ၵူပ်းၵိၼ်လိူၼ်ၵေႃႈ ၵူၼ်းမိူင်းၼႆႉ ပႂ်ႉတူၺ်းမိူဝ်ႈမၼ်းၶၢႆးၶႃႈ ပီႈဢိူၺ်းၼႆ။ သင်ပဵၼ်ၽၢႆးၵိၼ်ၵူၼ်းၵေႃႈ ပႂ်ႉတူၺ်းမိူဝ်ႈမၼ်းဢိုၼ်ၶႃႈၼႆ။ ပီႈပဵၼ်ၵေႃႉၸၢႆးၶႃႈလူးၼႆ လၢတ်ႈၵႂၢမ်းပဵၼ်ၵႂၢမ်းၼႆ ယႃႇၶိုၼ်းၶိုၼ်းၶႃႈၼႃႈပီႈ။ ဢေႃႈ လွင်ႈၸိူဝ်းၼၼ်ႉတႄႉ တမ်းၸႂ်လႃႈ ၸၢမ်ၶမ်းဢိူၺ်း။ ပီႈၼႆႉ ပေႃးဝႃႈလၢတ်ႈၵေႃႈ ဢမ်ႇလႅင်ၵႅင်ၵေႃႈ ဢမ်ႇၸေႃး ဢမ်ႇဢဝ်သူမ်တၢင်ႇတီႈမႃးသႂ်ႇလေႃးၼႆ လွင်ႈတႃႇတၢင်းႁၵ်ႉဢွၼ်ႇ ပီႈမီးၼိူဝ်ၼွင်ႉၸၢမ်ၶမ်းၼၼ်ႉ ဝႆႉၸႂ်ပၼ်ၶႂ်ႈလူႉလူႉ မိူင်းၶႂ်ႈမႃႇမႃႇၼႆ ပီႈလႆႈငိၼ်းၶေႃႈၵႂၢမ်းၸၢမ်ၶမ်းဢွၼ်ႇလၢတ်ႈမႃးမိူဝ်ႈၼႆႉ 10 ဝၼ်းဢမ်ႇၵိၼ်ၶဝ်ႈ 9 ဝၼ်းဢမ်ႇၵိၼ်ၼမ်ႉၼႆၵေႃႈ ပီႈပေႃးပျေႃႇၼႃႇၼေႃႈ။ လႆႈငိၼ်းၶေႃႈသူပ်းသၢႆၵႂၢမ်းၼွင်ႉၸၢမ်ၶမ်းလၢတ်ႈမႃးမိူဝ်ႈၼႆႉ ဝၼ်းၼႆႉတႄႉ မႃးတၢၼ်ႇလႆႈဝႃႈ ၶမ်းပဵၼ်ၽၢၵ်ႇ မၢၵ်ႇပဵၼ်သိူင်း မိူင်းပဵၼ်လုၵ်ႈဢဝ်ၼႃႇ။ ႁႂ်ႈမိူၼ်ၼင်ႇသူပ်းၼင်ႇၵႂၢမ်းဝႆႉၶႃႈလႃႈ။ ပေႃးၼၼ်ၼႆ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇၼႆ ၼွင်ႉယိင်းလႆႈပွင်ႇၸႂ်ၼိူဝ်ပီႈတင်းသဵင်ႈၶႃႈၼႆ ပီႈသမ်ႉလႆႈပွင်ႇၸႂ်ၼိူဝ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈဢိူၺ်းၼႆ။ ၵမ်းၼႆႉ ႁဝ်းပီႈၼွင်ႉမႃးထူပ်းၵၼ်ၵေႃႈ ၶၢဝ်းတၢင်းဢေႇၶႃႈလူးၼႆ ပွႆးသမ်ႉပေႃးတေဝႃႈယဝ်ႉ ပီႈသမ်ႉလႆႈသိုပ်ႇႁဵတ်းၸိူင်ႉႁိုဝ်ၶႃႈလႃႇ။ ပေႃးၼၼ်ၵေႃႈ ပီႈၶႂ်ႈဝႃႈၼႆ ႁဝ်းပီႈၼွင်ႉလႆႈမႃးႁူပ်ႉမႃးႁၼ်ၵၼ်ယဝ်ႉ ပီႈၶႂ်ႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေမႂ်ႇ ယွၼ်းႁဵတ်းၵေႃႉတမ်းၸႂ်ၸွင်ႇတေလႆႈၼႆ။ ၼွင်ႉယိင်းတႄႉ တမ်းၸႂ်ယူႇတႃႇသေႇၶႃႈ ပီႈဢိူၺ်းၼႆ ဢမ်ႇပၼ်ၽိတ်းသဵၼ်ႈၽိတ်းၼၢမ်ၶႃႈၼႆ ပီႈဢိူၺ်းၼႆ။ လွင်ႈဢၼ်ပီႈဝႃႈ ယွၼ်းၽုၵ်ႇမႆႉသၢင်းၶမ်းၸွင်ႇတေဢွၵ်ႇသွင်ၼေႃႈ ယွၼ်းၽုၵ်ႇမႆႉၵမ်ႉၵေႃႇၸွင်ႇတေဢွၵ်ႇသွင်မႂ်ႇ ယွၼ်းႁဵတ်းၵေႃႉတမ်းၸႂ်ၸွင်ႇလႆႈၼႆ ၼွင်ႉယိင်းတႄႉ ပီႈဢိူၺ်းၼႆ 24 ၼႃႇရီႇ ဢၶိင်ႇၸူဝ်ႈမူင်း သူးတွင်းတႃႇတေလႆႈမီးၵေႃႉၸူး ၼွင်ႉယိင်းတေပဵၼ်ၼႃႈႁိူၼ်းႁူမ်ႈႁွင်ႈ ၵၢင်ႉၸွင်ႈပွင်လူင် ႁႂ်ႈပေႃးလႆႈသူင်ႇသွမ်းႁူမ်ႈသႃႇ ႁႂ်ႈပေႃးလႆႈႁူမ်ႈၵႃႉႁူမ်ႈၶၢႆၵႂႃႇၸွမ်းပီႈၼၼ်ႉၼႆ ပီႈဢိူၺ်း ၼွင်ႉယိင်းၵေႃႈ ၽွမ်ႉႁူဝ်တႃႇသေႇၶႃႈ။ ပီႈတေၸူးၼွင်ႉၸိူင်ႉႁိုဝ် ပီႈတေထၢမ်ၼွင်ႉၸိူင်ႉႁိုဝ်ၶႃႈလႃႇ ပီႈ။ ပႂ်ႉထွမ်ႇလႄႈ ၵၢင်ၸႂ်ဢၼ်ပီႈမီးၸိူင်ႉႁိုဝ်ၵေႃႈ ပႂ်ႉထွမ်ႇလႄႈ ၸၢမ်ၶမ်းဢိူၺ်း။ သင်ဝႃႈ ထွမ်ႇမတႃႇ ထွမ်ႇမတႃႇ လႃႇလႃႇယႄႇလႅၼ်ႇ ၶမ်းၶႅၼ်ႇပေႃးတွၵ်ႇၸုမ်ႇ ၽီဢုမ်ႈလူင်း သူင်ႇပၼ်ႁႂ်ႈႁဝ်းႁၼ်ၼႆ။ ၶမ်ႈဝႃးၶမ်ႈမႃးသိုဝ်ႈၼႃႇၼေႃႈ ပီႈၼွၼ်းၼၼ်ႉၼေႃႈ ပႆႇလပ်းမႃးၵေႃႈ ႁၢင်ႈပေႃးၽၼ် ပႆႇႁၼ်ၼွင်ႉၸၢႆး သၢင်ႇၶုၼ်ပီႈပေႃးတွင်း။ ၸႂ်ႈတႄႉၼၼ်ႉၶႃႈယဝ်ႉ ပီႈၼႆႉ။ ဢေႈ တၢင်းၶႃႈၼႆႉ။ ၶမ်ႈၼႆႉ တေတူၺ်းလူလႆႈဝႃႈ မုၼ်ၼၢမ်ႇၵၢမ်ႇမႃးသုၼ်ႇ မုၼ်ၼၢမ်ႇၵၢမ်ႇယႂ်ႇ ၵိုင်ႇတၢင်းပီႈၸႂ် ၽႂ်ဝႆႉၵူႈမိူဝ်ႈ ႁၵ်ႉဢွၼ်ႇပီႈၼေႃႈ ႁဝ်းတေၵိုင်ႇတၢင်းၵေႃႉၸၢႆး သၢင်ႇၶုၼ်ပီႈႁဝ်းမွင်း။ ဝႆႈ ၶႅၼ်းသေ ဝႆႈဝႃႈ ဝႃႈဝႆႈ ဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈ သွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႇမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇ လႆႈၸႃႇၵႃႉ လႆႈၸႅၵ်ႇမႅင်ႇၽႄသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄၸွမ်းၵၼ် ၼႂ်းၵႄႈၵၢင် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် ၵူႈမိူဝ်ႈၵူႈဝၼ်း ထွမ်ႇၸဵဝ်းငဝ်း တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ လႆႈၽိတ်ႈမွၵ်ႇလၢတ်ႈ ၸၵ်းၸူဝ်းၸုင်ဢဝ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ် လႆႈသျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လုမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းဝႅပ်ႉသၢႆႉ jedipankow.com တၢင်းဝႅပ်ႉသၢႆႉႁူင်းပွႆႇသဵင် သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ပီႈၼွင်ႉတၢင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈၸႃႇၵႃႇၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄပျႃးၼႄပၼ်ၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၼဵၵ်းဝႆႉတီႈတိတ်းတၢမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽၢႆႇတၢင်းမိူင်းထႆး ပေႃးသုတ်းသဵင်ႈၼႂ်းပီသႃႇသၼႃႇ 2567 ဝႃႇၼႆႉ ပိူၼ်ႈတေလႅၵ်ႈလၢႆႈ ၵဵဝ်ႇလူၺ်ႈတၢင်းႁူင်းပွႆႇသဵင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းၶႃႈတေလႆႈပဵၼ်ပုၼ်ႈၼိုင်ႈ ႁဝ်းၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄလွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ဝႃႇၸႃႇ တီႈမီးဢၢႆႁွမ်တၢင်းႁၢင်ႈလီယူႇၼႂ်းၼမ်ႉၵႂၢမ်း လုၵ်ႈလၢၼ်ၸိူဝ်ႉၶိူဝ်းတႆး ႁဝ်းၶႃႈၵေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တူႉ တူဝ်တီႉ တူဝ်တႅမ်ႈ တူဝ်တွင်း ပီႈၸေးဢယေးယႂ်ႇၶိူဝ်းတႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ။ တီႈဢယေးယႂ်ႇထႅင်ႈမဵဝ်းၼိုင်ႈၵေႃႈ လွင်ႈပၢႆးမွၼ်းတၢင်းႁၢင်ႈလီ ဢမ်ႇဝႃႈတၢင်းႁၢင်ႈလီ ၼမ်ႉလိၼ်ႁိၼ်ၽႃ ၼမ်ႉလိၼ်ႁိၼ်ၽႃ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆးၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီ ဝၢၼ်ႈမိူင်းႁဝ်းၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီ ယိင်းလႄႈၸၢႆး ၸၢႆးလႄႈယိင်း မၢဝ်ႇသၢဝ် ၵူၼ်းထဝ်ႈ ၵူၼ်းၼုမ်ႇ ၵူၼ်းၵႄႇ ၶွင်ၶိူဝ်းတႆးႁဝ်းၶႃႈၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီ ၵၢၼ်ၵျွင်းႁွင်ႈဝတ်ႉ ၼႂ်းဝၢၼ်ႈၼႂ်းၼႃးၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီ တၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵေႃႈယဝ်ႉ ႁၢင်ႈၽၢင်တၢင်းႁၢင်ႈလီ တၢင်းမဵတ်ႉတႃႇတြႃး မၵ်းႁူဝ်ၸႂ်ပီႈၼွင်ႉတႆးၵေႃႈယဝ်ႉ။ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃၼပ်ႉယမ် မေႃၵူဝ်းၵႂၢႆး ဝိၼ်ႇဝၢႆႇႁၼ် ႁၵ်ႉၸိူဝ်ႉၶိူဝ်းၶွင်ပေႃႈၶွင်မႄႈ ဢမ်ႇလႆႈၵွင်ႉလင်ပႅတ်ႈၸိူဝ်ႉၶိူဝ်းတႆး ဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈ။ ႁဝ်းၶႃႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄပျႃးၼႄပၼ်ၵၼ် ၼဵၵ်းတိတ်းတၢမ်းဝႆႉ ၸွမ်းၾဵတ်ႉပုၵ်ႉ ၸိုဝ်ႈဝႃႈ တႆးထႆး 198 ၸွမ်းၼဵၵ်းတိတ်းတၢမ်းဝႆႉ တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 11 မႂ်ႇ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ၼင်ႇႁိုဝ်တေလႆႈပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇၵၢၵ်ႇသေႃးၽၵ်းတူသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထုၵ်ႇၸႂ်ၸၢမ်ႇႁပ်ႉၶၢမ်ႇဢဝ် ငိုၼ်းႁဵင်ငိုၼ်းသွင်ႇ ငိုၼ်းသႅၼ်ငိုၼ်းလၢၼ်ႉ လႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇၵႂႃႇဝၼ်းတႃႇမိူဝ်းၼႃႈ။ ၽႆးၸပ်းတဵၼ်းတႆႈ ၽႆးၸပ်းတႆႈ ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 15 လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝၼ်းၼၼ်ႉၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 11 မႂ်ႇမႃးၵေႃႈ ပွင်ႇဝႃႈ ၸမ်တေဢွၵ်ႇဝႃႇယဝ်ႉ ပွႆးဢွၵ်ႇဝႃႇ 1 ပီမီးၼိုင်ႈပွၵ်ႈၶႃႈၼေႃႈ။ တေၵႂႃႇဢွၵ်ႇဝႃႇ ႁူပ်ႉထူပ်းထုၵ်ႇၺႃး ၵျႃႇသပတေး ဝၼ်းၽတ်းတီႈ 17 လိူၼ် 11 မူၼ်းဝၼ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇၼႆႉ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ပေႃႈမႄႈလုၵ်ႈၵေႃႈယဝ်ႉ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ၼႃႈၵၢၼ်ၼႃႈႁိူၼ်းလႂ် ဢမ်ႇဝႃႈယူႇၼႂ်းလူၵ်ႈ လေႃးၵီႇယ လေႃးၵုတ်ႉတရႃႇ သေတႃႉၼႆၵေႃႈ ပေႃးလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ယႃႇပေလႆႈၵၢတ်ႇလႆႈၵျႃႉ။ ၵျႃႉသၽတ်ႉတေ ဝၼ်းၽတ်း တီႈ 17 လိူၼ် 11 မူၼ်းဝၼ်းဢွၵ်ႇဝႃႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ၽြႃးတေလူင်းမိူင်း တေၵျႂႃႉလူင်းမိူင်း ၵျႂႃႉလူင်းမႃးၼႂ်းမိူင်းၶူင်းၵၢင်လေႃးၵႃႉ ပုတ်ႉထၵေႃးတမၽြႃး ဝၢႆးသေ မႄႈၸဝ်ႈၵေႇၸူး လႆႈၵိူတ်ႇ ၼေႃႇလွင်းၽြႃးဢွၵ်ႇမႃးသေလႄႈ ၽူႈတီႈပဵၼ်မႄႈၵေႃႈ လႆႈလူႉႁၢႆတၢႆပႅတ်ႈ၊ လႆႈၵိူတ်ႇဢွၵ်ႇတွင်ႉမႄႈမႃး 7 ဝၼ်း လႆႈတၼ်းႁၼ်ၼႃႈမႄႈ 7 ဝၼ်းၵႃႈၼၼ်ႉၵူၺ်း။ ဢမ်ႇတၼ်းတွင်းလႆႈဝႃႈ မႄႈပဵၼ်ၵူၼ်းယွမ်ၵူၼ်းပီး ၵူၼ်းႁၢင်ႈလီႁၢင်ႈၸႃႉ။ ပေႃးၸိူင်ႉၼင်ႇၼၼ် မႄႈၸဝ်ႈၵေႇၸူး လႆႈလူႉႁၢႆတၢႆပႅတ်ႈ ၼႂ်းၽွင်းယၢမ်းၼိုင်ႈဝူင်ႈ 7 ဝၼ်းၼႆလႄႈ ပေႃးထိုင်ၽွင်းယၢမ်း ၶဝ်ႈဝႃႇမႃးၵူႈပီပီ ပုတ်ႉထၵေႃးတမၽြႃးၵေႃႈ ၸဝ်ႈႁဝ်းၶႃႈ လႆႈမိူဝ်းလူလွမ်လုမ်းလႃး ၽူႈတီႈပဵၼ်မႄႈၸဝ်ႈၵေႇၸူး တွပ်ႇတႅၼ်းၵုင်ႇမုၼ်သေလႄႈ ပေႃးထိုင်ၽွင်းယၢမ်းဝၼ်းဢွၵ်ႇဝႃႇ ၼႂ်းလိူၼ် 11 လွင်ႈ 1 ၶမ်ႈ ၵူႈပီပီ ဢမ်ႇဝႃႈတူၵ်းလိူၼ်ႁူၺ်ႇလႂ်ၵေႃႈယဝ်ႉ ပေႃးသိုဝ်ႈတၢင်းလိူၼ် 11 လွင်ႈ 1 ၶမ်ႈ ၶိူဝ်းတႆးႁဝ်းၼပ်ႉယမ်ဝႃႈ ပဵၼ်ဝၼ်းၽြႃးလူင်းမိူင်း။ ပုတ်ႉထၵေႃးတမၽြႃး တေၵျႂႃႉလူင်းမႃး ၸဝ်ႈႁဝ်းၶႃႈ မိူဝ်းဢဝ်ဝႃႇ ၸွမ်းမႄႈၸဝ်ႈၵေႇၸူး လူလွမ်လုမ်းလႃး တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈတီႈပဵၼ်မႄႈၸဝ်ႈၵေႇၸူး ယူႇၼႂ်းမိူင်းၼိပ်ႉပၢၼ်ႇသဝၼ်။ ပေႃးၸိူင်ႉၼင်ႇၼၼ် ၵၢၼ်တုင်းသွမ်းၽြႃးလူင်းမိူင်း တေလႆႈတုင်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉဝၼ်းလဵဝ်ၵူၺ်းၶႃႈ တီႈပိူၼ်ႈလႄႇၵၼ် ဢၵျူဝ်းမၼ်း ၸွင်ႇၵွႆပူၼ်ႉပၢၵ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႇၵၼ်တုင်းဢွၼ်တၢင်းဢွၵ်ႇဝႃႇ ၵၼ်ႇတေႃးၵေႃႈ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵၼ်ႇတေႃးၼႆႉၵေႃႈ ယၢမ်ႈသပ်းလႅင်းၼႄပၼ်ယဝ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်ၵိုင်ႉၵၢင်ႉ လူဝ်ႇၵႂႃႇၼႅတ်ႈမႃးၼႅတ်ႈ လူဝ်ႇၼႅတ်ႈဢၼ်ၼၼ်ႉဢၼ်ၼႆႉ ႁဵတ်းၵႂႃႇႁဵတ်းမႃး ၽိင်ႈထုင်းၵေႃႈ မၼ်းပဵၼ်ၽိင်ႈထုင်းၵႂႃႇပႅတ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽူႈယႂ်ႇၵူၼ်းလူင် တႃႇတီႈတေႁႂ်ႈလုၵ်ႈလၢင်းလုၵ်ႈလၢၼ်ၵၼ်ႇတေႃး တေလႆႈပႂ်ႉဝၢႆးဢွၵ်ႇဝႃႇ တေဢဝ်သွၵ်ႉၵျႃႇ တီႈ 18 လိူၼ် 11 လွင်ႈ 1 ၶမ်ႈ ဢမ်ႇလီပူၼ်ႉ လိူၼ် 11 လပ်း ၼႂ်းၵႄႈၵၢင်ၼႆႉ တႃႇဝုၼ်ႇပုၼ်ႈၽွၼ်း ၵၼ်ႇတေႃးလိူၼ် 11 မူၼ်း ပွႆးလိူၼ် 11 ပွႆးဢွၵ်ႇဝႃႇ ပွႆးၵၼ်ႇတေႃးလိူၼ် 11 တေလႆႈတေဢဝ်လိူၼ် 11 လွင်ႈ 1 ၶမ်ႈ ဢမ်ႇလီပူၼ်ႉ လိူၼ် 11 လပ်း ပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၽြႃးလူင်းမိူင်းၵေႃႈ သွၵ်ႉၵျႃႇ ဝၼ်းသုၵ်း တီႈ 18 ၵၢၼ်လွင်းသွမ်း ၼႂ်းဝၼ်းၽြႃးလူင်းမိူင်း ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ႁၢင်ႈႁႅၼ်းဢဝ် ၶဝ်ႈႁႅင်ႈၽၵ်းႁႅင်ႈ ၶဝ်ႈသွမ်းသၢၼ်ႁႅင်ႈ ပဵၼ်ၶဝ်ႈသၢၼ်ၵျႃႇသၢၼ် ၶဝ်ႈသွႆးဢေႃႇတေႃႇ ပဵၼ်ၼမ်ႉၶဝ်ႈမုၼ်းၼမ်ႉၼူမ်း ၸႃႉၸိူဝ်းၼႆႉၶႃႈ။ ၸဝ်ႈသင်ႇၶႃႇရႁၢၼ်း သြႃႇသမႃးၸဝ်ႈႁဝ်းၶႃႈ တေမီးတၢင်းမဵတ်ႉတႃႇ ႁဝ်းၵေႃႈတေလႆႈၵုသူဝ်ႇသွင်တူပ်း။ တူပ်းတီႈၼိုင်ႈ ႁဝ်းလႆႈလွင်းပၼ်ၸဝ်ႈသင်ႇၶႃႇ ၸဝ်ႈသင်ႇၶႃႇလႆႈႁပ်ႉမဵတ်ႉတႃႇမင်ႇၵလႃႇႁေႃးပၼ်ႁဝ်းယဝ်ႉ ၸဝ်ႈႁဝ်းၶႃႈၵေႃႈတေလႆႈဢဝ် ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၸႃႉၸိူဝ်းၼႆႉ ၸွႆႈထႅမ်ပၼ်တေႃႇၵူၼ်းဝၢၼ်ႈၵူၼ်းမိူင်းထႅင်ႈ ႁဝ်းလႆႈၵုသူဝ်ႇသွင်တူပ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶိူဝ်းတႆးႁဝ်းၶႃႈ ၵၢၼ်လွင်းသွမ်း ႁဝ်းၶႃႈၼပ်ႉယမ်ဝႃႈ ႁဝ်းၶႃႈၼၼ်ႉ ၸိူင်ႉၼင်ႇဝႃႈ ႁဝ်းတေလွင်းသွမ်းၼႆႉ ပိူၼ်ႈလႄႇၵၼ်ယူႇၽၢႆႇဢွၵ်ႇ ၸဝ်ႈသင်ႇၶႃႇ ပိူၼ်ႈလႄႇၵၼ်ယဵပ်ႇငဝ်းၸဝ်ႈသင်ႇၶႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆ။ ၸိူင်ႉၼင်ႇဝႃႈ ၵၢင်ဝၼ်းတိုၵ်ႉၶိုၼ်ႈႁူဝ်လွႆမႃး ႁဝ်းယူႇၼႃႈၽၢႆႇတၢင်းဢွၵ်ႇ ႁႂ်ႈၸဝ်ႈသင်ႇၶႃႇဝၢႆႇၼႃႈၵႂႃႇတၢင်းဢွၵ်ႇ ၵွင်လင်ၵႂႃႇတၢင်းတူၵ်း ႁဝ်းၵွင်လင်ႁႃလႅတ်ႇ ၼႃႈႁဝ်းဝၢႆႇၵႂႃႇတၢင်းတူၵ်း ယဝ်ႉၵေႃႈၸင်ႇၵွႆႈလွင်းသွမ်း။ ၶိူဝ်းတႆးႁဝ်း ပိူၼ်ႈၼပ်ႉယမ်ၼင်ႇၼႆ တူၺ်းဢဝ်ၶႃႈလႄႈ။ ၸိူဝ်းၸႃႉ ပဵၼ်သြႃႇသမႃးၼႄႇ ပဵၼ်ၵူၼ်းၸၢႆးၵေႃႈယဝ်ႉၼေႃႈ ဢမ်ႇၼၼ် ပဵၼ်ၼၢင်းယိင်းၸႃႉ ၸိူဝ်းၼႆႉ ၵွပ်ႈသင်ပိူၼ်ႈထိုင်ဝႆႉၶူၼ်ႁူဝ်ယၢဝ်း။ ၵွပ်ႈပိူဝ်ႈဝႃႈ ထိုင်ဝၼ်းၽြႃးလူင်းမိူင်းၼႄႇ ၸဝ်ႈလီၸဝ်ႈမျၢတ်ႈၼႄႇ သြႃႇလီသြႃႇမျၢတ်ႈ ၵျႂႃႉမႃးတီႈႁဝ်းၶႃႈ ၼပ်ႉယမ်ၵူဝ်းၵႂၢႆႇတေႃႇၸဝ်ႈႁဝ်းၶႃႈၼၼ်ႉ ၵၢပ်ႈပၢၼ်မိူဝ်ႈပူၼ်ႉမႃး 50 ပီ 60 ပီ 100 ပီပူၼ်ႉမႃး ၸႃႉၸိူဝ်းၼႆႉ ပိူၼ်ႈတေဢဝ်ၶူၼ်ႁူဝ်တူဝ်ၸဝ်ႈၵဝ်ႇၼႆႉ ပိူၼ်ႈဢဝ်သိူဝ်ႇဝႆႉသေလႄႈ ႁႂ်ႈၸဝ်ႈလီၸဝ်ႈမျၢတ်ႈ ၶုၼ်လီၶုၼ်မျၢတ်ႈ လႆႈယဵပ်ႇတီႈၶူၼ်ႁူဝ် တီႈဢဝ်သိူဝ်ႇပၼ်သဵၼ်ႈတၢင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တၢင်းၼပ်ႉယမ် တၢင်းသတ်ႉထႃႇၶွင်ပီႈၼွင်ႉတႆးႁဝ်း ပိူၼ်ႈထိုင်လႄႇၵၼ်ဝႆႉၶူၼ်ႁူဝ်ယၢဝ်း ႁႂ်ႈပဵၼ်မင်ႇၵလႃႇတေႃႇ ၽူႈလႆႈပဵၼ်ၸဝ်ႈၶွင်သဵၼ်ႈၶူၼ်ႁူဝ်ၼၼ်ႉ ပိူၼ်ႈထိုင်လႄႇၵၼ်ပဵၼ်ၼင်ႇၼႆ။ ၵူၺ်းၼႃႇဝႃႈ သိုပ်ႇမႃးယဝ်ႉၼႆၵေႃႈ ၸိူဝ်းၸႃႉၸဝ်ႈႁဝ်းၶႃႈ မုင်ႈၸဝ်ႈမုင်ႈပႃးၼၼ်ႉ ဢဵၼ်ဢၢၼ်းတီႈတေ ၸဝ်ႈႁဝ်းၶႃႈ တေဢဵၼ်ဢၢၼ်းတီႈတေဢွင်ႇၶိုၼ်ႈမိူင်းၶမ်းမႁႃႇၼိၵ်ႈပၢၼ်ႇၵႂႃႇ၊ ဢဵၼ်ဢၢၼ်းတေဢမ်ႇယူႇၼႂ်းလေႃးၵဝတ်ႉတသင်ႇသရႃႇယဝ်ႉ၊ တေဢမ်ႇယူႇၼႂ်းသဝၼ်ယဝ်ႉ၊ တေဢမ်ႇယူႇၼိၵ်ႈပၢၼ်ႇမိူင်းၵူၼ်းယဝ်ႉ၊ ၸဝ်ႈႁဝ်းၶႃႈၵေႃႈ တေဢမ်ႇယဵပ်ႇတီႈၶူၼ်ႁူဝ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းတေပဵၼ်ဝူတ်ႈၵၢမ်ႇတေႃႇၵၼ်သေလႄႈ မၼ်းမိူၼ်ၼင်ႇဝႃႈ လႆႈၸၼ်ၸဝ်ႈႁဝ်းၶႃႈ တိုၵ်ႉႁႃတေလႆႈမီးဝူတ်ႈၵၢမ်ႇတေႃႇၵၼ် တၢင်းၵေႃႉတီႈဢဝ်ၶူၼ်ႁူဝ်သိူဝ်ႇယူႇ။ ၵမ်းၼၼ်ႉၵေႃႈ ပိူၼ်ႈၵေႃႈသိုပ်ႇမႃးထႅင်ႈၵေႃႈ ပိူၼ်ႈဢဝ်ၶဵၼ်းႁူဝ်ၶႃႈ၊ ၶဵၼ်းႁူဝ်ပီႈၼွင်ႉတႆးႁဝ်းၼႆႉ တီႈပိူၼ်ႈၵႆႉသႂ်ႇၶဵၼ်းႁူဝ်ပူႇႁဝ်းၼၢႆးႁဝ်း ပိူၼ်ႈၵေႃႈဢဝ် တေဢဝ်သိူဝ်ႇပၼ် ၶုၼ်ႁေႃၶမ်း တေၵျႂႃႇမႃးၼႆႉ ပဵၼ်ၶုၼ်ပဵၼ်ၸဝ်ႈ ၽူႈၵွၼ်း ၼိူဝ်ၼႃႈဝၢၼ်ႈၼႃႈမိူင်းၼႆႉ တီႈပိူၼ်ႈပၼ်တၢင်းၵတ်းယဵၼ်တေႃႇၵူၼ်းဝၢၼ်ႈၵူၼ်းမိူင်း ဢမ်ႇၼၼ် သြႃႇသမႃး သြႃႇၽူႈမီးမဵတ်ႉတႃႇတေႃႇၵူၼ်းၼႂ်းမိူင်းၶူင်းၵၢင် ၸဝ်ႈလီၸဝ်ႈမျၢတ်ႈၵျႂႃႇမႃး ပိူၼ်ႈၵေႃႈတေဢဝ်ၶဵၼ်းႁူဝ်သိူဝ်ႇ ယဝ်ႉႁႂ်ႈၸဝ်ႈႁဝ်းၶႃႈလႆႈပႆမႃးၼိူဝ်ၼၼ်ႉ ၼၼ်ႉၼေႃႈ။ ဢၼ်ၼႆႉပဵၼ်တၢင်း ၼပ်ႉယမ်ၵူဝ်းၵႂၢႆႇ ၽိင်ႈထုင်းၶွင်ၶိူဝ်းတႆးႁဝ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးမႃးႁဵတ်းၵၢပ်ႈပၢၼ်ၼႆႉ ဢႃးလူဝ်းလူဝ်းလူဝ်း ၵူၼ်းၼႄးမၼ်းၼႆႉ ထူၼ်ႈၼေႃႈ ပီႈၼွင်ႉႁဝ်းၶႃႈ။ ၽႂ်ၶႂ်ႈၼႄးၵေႃႈယဝ်ႉ မၼ်းယူႇတီႈတၢင်းသတ်ႉထႃး တူဝ်ၽႂ်ၸႂ်မၼ်း။ ၵူၺ်းၼႃႇဝႃႈ တၢင်းမိူင်းတႆးႁဝ်းၶႃႈတႄႉ တိုၵ်ႉမီးယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇမႃးဝႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈယဝ်ႉ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈယဝ်ႉ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸႃႇလွတ်ႇၵေႃႈယဝ်ႉ ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးၽၢၼ်ၵဝ်ႇ သၢႆမႁႃႇမဵတ်ႉတႃႇယႂ်ႇလူင် မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 13 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 မႂ်ႇၶိုၼ်ႈ 11 ၶမ်ႈၶႃႈ ပီႈၼွင်ႉႁဝ်းၶႃႈ။ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ပေႃးလိူၼ် 11 11 မႂ်ႇ 11 လွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ် မႃႉၶမ်ႈၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းၼူၺ်ႇတိတ်ႉၼင်ႇၼႆ ႁဝ်းၶႃႈၵေႃႈလႆႈထွမ်ႇယိၼ်းၸၢတ်ႈသႅင်းတႆးၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈထွမ်ႇၸၢတ်ႈသႅင်းတႆး တူၺ်းၸၢတ်ႈၸွမ်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉပၢႆ ပေႃးမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်ႈသဝ်ဢေႃႈ။ ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢမ်ႇလီႁဵတ်းၶႃႈၼေႃႈ။ ၸမ်တေဢွၵ်ႇဝႃႈ ဢဝ်ယိူၼ်ႉဢဝ်ၶႃႈ လိူၼ် 12 ၸင်ႇၵွႆႈတေၸႃႉႁဵတ်းၵၼ်ၶႃႈ။ ၵၢၼ်တႄႇၼႃႈႁိူၼ်းဝႃႈ ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၶႃႈ။ လိူၼ် 4 လိူၼ် 6 ယဝ်ႉၵေႃႈ လိူၼ် 12 ၶႃႈ ပိူၼ်ႈလႄႇၵၼ်ၼႂ်းလိူၼ်ၵူပ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ သိုဝ်ႉလူတ်ႉလႃးၵႃးၶီႇ သိုဝ်ႉၶၢႆတီႈလိၼ်တီႈႁိူၼ်းတီႈယေး ၸႃႉၸိူဝ်းၼႆႉ လိူၼ်ၵိၵ်ႉၵေႃႈလႆႈ လိူၼ်ၵူပ်ႉၵေႃႈလႆႈ။ ၵူၺ်းၼႃႇဝႃႈ ႁဝ်းၶႃႈၵေႃႈတေလႆႈ တေၸႃႉၺႃးၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၸင်ႇၵွႆႈတေၸႃႉသိုဝ်ႉၶၢႆၵၼ် တေပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပုၵ်းႁိူၼ်းၼႆႉ ပိူၼ်ႈႁၼ်တၢင်းဢယေးယႂ်ႇလူး ၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉ ၼင်ႇႁဝ်းတေလႆႈယူႇၵတ်းယူႇယဵၼ် ႁဵတ်းတေႃႇၵေႃႇမၢၼ်ႇမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၽူဝ်မေးဢမ်ႇလႆႈမေႃးမေးၵၼ် ဢမ်ႇလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ဢမ်ႇလႆႈတူၵ်းတၢင်းယၢပ်ႇၵိၼ်း ဢမ်ႇမီးၽႂ်မႃးမၢပ်ႇမႂ် ယႃႉတဝ်ႈၵဝ်းတေႃႇႁိူၼ်းတေႃႇယေး ဢုၵ်ႉၸႃႇပိၵ်ႉၸေး ႁဝ်းဢမ်ႇၺႃးၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽီၵူဝ် ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမၢၵ်ႇမျေႃႇထႃႇ ၼင်ႇႁဝ်းၶႃႈလႆႈပဵၼ်တၵႃႇလီတၵႃႇမျၢတ်ႈ ပၢၼ်ပဵၼ်ၵူၼ်း လႆႈသၢင်ႈပႃႇရမီႇၵုသူဝ်ႇၽွၼ်းလီဝႆႉ ၶိူဝ်းတႆးႁဝ်း ပိူၼ်ႈထိုင်ၼပ်ႉတွၵ်ႇၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈၵေႃႈ တေလႆႈမီးလိူၼ်လပ်း ၼၼ်ႉၶႃႈယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈတႄႇၼႃႈႁိူၼ်းငိူင်ႉဝႄႈၶႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီဢေႃႈ။ ဢမ်ႇလီတေၸႃႉ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ် 11 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ၽႂ်ဢိတ်းၼိုင်ႈၶႃႈ ၸိူဝ်းၸႃႉၵႂၢမ်းတၼ်းၶိုတ်းပိူၼ်ႈၵေႃႈ ယႃႇပေၸႂ်လဵၵ်ႉၶေႃၶူမ်။ ပွင်ႇလႅင်းတီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇၵေႃႈလႆႈ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸွၵ်ႇၶွင်တႄႉတႄႉၵၼ်ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တႃႇတေလႆႈၽိတ်ႈပၢင်းပုၵ်ႈၸွၵ်ႇမႃးၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 15 ယဝ်ႉၵေႃႈ ဝၼ်းဢွၵ်ႇဝႃႇ လိူၼ် 11 မူၼ်း ပွႆးဢွၵ်ႇဝႃႇ ၵျႃႇသပတေး ဝၼ်းၽတ်းတီႈ 17 ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပေႃးပဵၼ်ၼႂ်းဝဵင်းၵဵင်းမႆႇ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸွၵ်ႇၵူဝ်းၵႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွၵ်ႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပုၵ်ႈၸွၵ်ႇလႆႈတီႈၼၼ်ႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸွၵ်ႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႈၸွၵ်ႇၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸွၵ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်းဝိုတ်ႉဝိုဝ်ႈ ပိုတ်ႇလဵၼ်ႈသဵတ်ႈလဵၼ်ႈ ၸိူင်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢႃႇၸရိယ ၸုၵ်းမုၼ်းပဝ်ႇၶႃႇထႃႇ သၢင်ႈၸႂ်ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ၸုၵ်းမုၼ်းယဝ်ႉ သေၶျွင်ႉသေၶျႃး ၸွင်ႇၵွႆႈၽိတ်ႈပၢင်းမိူဝ်းဝႆႉပၼ် ႁႂ်ႈသြႃႇတၵႃႇ တပႄးတပၢၼ်း ၶုၵ်းၵၢၼ်းဝၢၼ်းဝႆႉ လႆႈၵႂႃႇၽိတ်ႈပၢင်း ပုၵ်ႈၸွၵ်ႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း မႄႈလိမ်းမႄႈတႅင် ပုၵ်ႈၸွၵ်ႇလႆႈတီႈ ဢၼ်ၼႆႉၶႃႈၼေႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸွၵ်ႇတီႈၼၼ်ႈ။ တၢင်းၶျႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸွၵ်ႇၵူဝ်းၵႆႇတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်လိူၼ် 11 မႃး ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႄႈၵၢင်လေႃးၵ ပဵၼ်ၽွၼ်းလီၽွၼ်းၵျႃႉ ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈပူၵ်းတင်ႈဝႆႉပၼ်ႁဝ်းၶႃႈ ၵေႃႈတေမီးပွႆးၽြႃးလူင်းမိူင်း ၵေႃႈတေသိုဝ်ႉ ၼႂ်းပီၼႆႉ ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 18 လိူၼ် 11 လွင်ႈ 1 ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ဝၼ်းၽြႃးလူင်းမိူင်း ပီႈၼွင်ႉႁဝ်းၶႃႈ။ ဝၼ်းၼၼ်ႉ ပိူၼ်ႈတေတုင်းသွမ်းၵၼ် ၼင်ႇတီႈလႆႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပိူၼ်ႈဝႆႈၶဵင်ႇတၢင်ႇပုတ်ႈၵေႃႈ ဝၼ်းၼၼ်ႉၼႃႇ မၢင်ၵေႃႉၵေႃႈ ဝႆႈလိူၼ်မူၼ်းၵေႃႈလႆႈ ဢမ်ႇပဵၼ်သင် ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ၸွႆႈၵၼ်ႁဵတ်းထူၼ်ႈဢဝ်ဝႃႈ ၵျွင်းၽြႃးဝႃႈ ၶဵင်ႇတၢင်ႇပုတ်ႈဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးမွင်တီႈမွင်တၢင်းၼႆႉ ဢလူဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပိူၼ်ႈမီးတၢင်းၽွမ်ႉၽဵင်ႇ ၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ၸူႉတုမ်လုၵ်ႈလၢင်းလုၵ်ႈလၢၼ် ထဝ်ႈဝၢၼ်ႈထဝ်ႈၼႃး ၵူၼ်းၼႂ်းဝၢၼ်ႈၼႂ်းၼႃး ႁႆႇၵွင်ႁႆႇမွင်း ပႃးၵၼ်လွမ်မူၼ်ႈတူၼ်ႈၸႂ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မွင်တီႈမွင်တၢင်း ဢလူဝ်းလူဝ်း ႁဵတ်းတူၼ်ႈတပႄႉသႃႇ ပဵၼ် 9 ဝႃး 10 ဝႃးပုၼ်ႉ တႃႇတေဢဝ်ၶူဝ်းလူႇ ႁွႆႈတူၼ်ႈတပႄႉသႃႇ ၵႂႃႇလဵပ်ႈဝႅင်းၵျွင်းလူႇ ဝၼ်းဢွၵ်ႇဝႃႇ သႃႇထု ဢၼုမေႃးတၼႃႇၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ ၸွႆႈၵၼ်ႁဵတ်းၵျွင်းၽြႃး ႁၢင်ႈၽၢင်တၢင်းႁၢင်ႈလီ ၽိင်ႈထုင်း ၵဵဝ်ႇလူၺ်ႈသႃႇသၼႃႇ ၶွင်ၶိူဝ်းတႆးႁဝ်းၶႃႈ တင်းမႄႈႁွင်ႈသွၼ်ၵေႃႈယဝ်ႉ မႄႈသလဵင်းၶုၼ်ယူမ်းၵေႃႈယဝ်ႉ တင်းမျႃႉဝတီႇ တင်းတၢၵ်ႇၵေႃႈယဝ်ႉ ပီႈၼွင်ႉတႆးႁဝ်းၼမ်ၼႃႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉမႄႈဢၢႆႈ တႃႈတွၼ်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းမိူင်းၽၢင် ပီႈၼွင်ႉဝဵင်းႁႅင် ပီႈၼွင်ႉဝဵင်းပၢၵ်ႇပဝ်ႇ ၸႃႉၸိူဝ်းၼႆႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး တၢင်းမိူင်းတႆးၵေႃႈ ၽွမ်ႉၽဵင်ႇၵၼ်ထူၼ်ႈ ဢၼုမေႃးတၼႃႇ သႃႇထုၶႃႈ တီႈမီးတၢင်းၽွမ်ႉၽဵင်ႇ ၽွမ်ႉႁူမ်ၸွႆႈထႅမ်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လွင်ႈပွႆႇႁူင်းၾႆးမိၼ် ပိူၼ်ႈၵေႃႈတေပွႆႇၵၼ်ၶိုၼ်းလိူၼ်မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၾႆးမၼ်းဢမ်ႇႁူႉၸၵ်းပီႈၸၵ်းၼွင်ႉ မီးတၢင်းၽၢင်ႉသတိပႃး ဢမ်ႇၸႂ်ႈဝႃႈ မီးလွင်ႈမၢပ်ႇမႂ်ႇၸွမ်းမႃး ႁႂ်ႈပိူၼ်ႈလႆႈလူႉလႆႈသုမ်းၵေႃႈဢမ်ႇလီ ႁဝ်းလႆႈလူႉလႆႈသုမ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ပွႆႇယဝ်ႉ ႁႂ်ႈမၼ်းပဵၼ်ၽွၼ်းလီ တႃႇတူဝ်ႁဝ်း တႃႇလုၵ်ႈလၢင်းလုၵ်ႈလၢၼ် တေလႆႈသိုပ်ႇသၢၼ်တိုဝ်းၵမ်သေလႄႈ ၶေႃႈယွၼ်းသူးတွင်းတိူင်ႇႁဝ်း တေလႆႈၽိတ်ႈမေႃႈၵႂႃႇၸွမ်းႁူင်းၾႆးမိၼ်။ ႁဝ်းၵေႃႈသူးတွင်းတိူင်ႇဢဝ် တီႈပဵၼ်လွင်ႈလီလီ ပီႈၼွင်ႉႁဝ်းၶႃႈ။ ႁူင်းၾႆးမိၼ် ၶိူဝ်းတႆးႁဝ်း ပိူၼ်ႈၵေႃႈလႄႇၵၼ် ဢဝ်ငိုၼ်းဢဝ်ၶမ်းတွၼ်းပၼ်ၵၼ်ၼႄႇ ဢုၵ်ႉၸႃႇပိၵ်ႉၸေးတွၼ်းပၼ်ၵၼ်ၼႄႇ။ ပေႃးပဵၼ်ႁူင်းၾႆးမိၼ်ယႂ်ႇၼႆၵေႃႈ ပိူၼ်ႈဢဝ်ၶေႃႈ ၸိူင်ႉၼင်ႇဝႃႈ ၶူဝ်းလဵင်းၵေႃႈလႆႈ တႅမ်ႈပဵၼ်လိၵ်ႈၶဵဝ်ၵေႃႈလႆႈ ၽႂ်ၵဵပ်းလႆႈႁူင်းၾႆးမိၼ်ဢၼ်ၼႆႉ ႁႂ်ႈၵပ်းသိုပ်ႇဢဝ်ဢၼ်ၼၼ်ႉဢၼ်ၼၼ်ႉ တီႈၼၼ်ႈတီႈၼႆႈ ဢဝ်ငိုၼ်းသႂ်ႇပၼ်ၵႂႃႇပႃးၵေႃႈမီးၶႃႈ။ ဢဝ်ၶူဝ်းလဵင်းသႂ်ႇပၼ်ပႃး ၶွင်ၵိၼ်ၶွင်ယမ်ႉ ၶဝ်ႈမုၼ်းၼမ်ႉၼူမ်းသႂ်ႇပၼ်ၵေႃႈမီး။ ပိူၼ်ႈပွႆႇၵႂႃႇဝႃႈ တေၵႂႃႇၶိတ်းတူၵ်းသႂ်ႇဝၢၼ်ႈလႂ်မိူင်းလႂ် ၼႄႇ ႁူင်းၾႆးမိၼ် ပီႈၼွင်ႉႁဝ်းၶႃႈၼေႃႈ ပိူၼ်ႈတွၼ်းပၼ်ၵၼ် ၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵၢၼ်ၵၼ်ႇတေႃး သပ်းလႅင်းပၼ်ယဝ်ႉ မိူဝ်ႈဝႃး ၵူၺ်းၼႃႇ တေလႆႈၵၼ်ႇတေႃး တႄႇလိူၼ် 11 လွင်ႈ 1 ၶမ်ႈ ႁႂ်ႈယဝ်ႉယႃႇၶေႇၶျႃႇ ဢွၼ်တၢင်းလိူၼ် 11 လပ်း ပီႈၼွင်ႉႁဝ်းၶႃႈ။ ပွႆးႁေႃႇၶဝ်ႈမုၼ်းၸွၵ်း ၵႂႃႇႁိူၼ်းလႂ်ၵေႃႈ တေလႆႈမီးၶဝ်ႈမုၼ်းၸွၵ်းၶႃႈ။ ၶဝ်ႈမုၼ်းၸွၵ်းၼႆႉ ပိူၼ်ႈဢဝ်ၶဝ်ႈမုၼ်းၽွင် ဢဝ်ၼွၵ်ႈလေႃးၼမ်ႉဢွႆႈ သႂ်ႇထူဝ်ႇလိၼ်ႁေၼႆလူး လူး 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 ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ၶဝ်ႈမုၼ်းၸွၵ်း ႁေႃႇတွင်ၵူၺ်ႈ ပွႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈငၢၼ်းဢွၵ်ႇဝႃႇၶႃႈ ပိူၼ်ႈႁွင်ႉဝႃႈ ပွႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးတေဢမ်ႇလီၵၢတ်ႈလီၵျႃႇလႃးလႃး ၵူႈၸုပ်ႈၵူႈသႅၼ်း ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉၶႃႈ။ ပိူၼ်ႈတေတႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ တႆႈတဵၼ်းႁဵင်ဢွၵ်ႇဝႃႇ။ ၵူၺ်းၼႃႇဝႃႈ တၢင်းသတ်ႉထႃးပီႈၼွင်ႉတႆးႁဝ်းၶႃႈ ဢၵျူဝ်းၼမ်တွၼ်းၽွၼ်းလီ တီႈမီးၵႃႇထႃႇယူႇၼႂ်းလႅမ်တဵၼ်း ပိူၼ်ႈၵေႃႈတေပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ။ ဢူဝ်ႈ ဝၼ်းဢွၵ်ႇဝႃႇ လိူၼ် 11 ဝၼ်းၵျႃႇသပတေး ဝၼ်းၽတ်းတီႈ 17 ၼႆၶႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီ ၵၢင်ၶမ်ႈလူဝ်ႇၵႂႃႇၸွႆးၵၢၼ်ဢမျႃး ႁဝ်းၵေႃႈတႆႈၵၢင်ၼႂ်။ ႁဝ်းလႆႈၵႂႃႇၸွႆးၵၢၼ်ဢမျႃးၵၢင်ၼႂ် ႁဝ်းၵေႃႈတႆႈၵၢင်ၶမ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇတႆႈၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူးၼႃႈၽြႃးပဵၼ်ၸဝ်ႈလႆႈ။ ႁိူၼ်းႁဝ်းၼႄႇ ၵၢၼ်ၵျွင်းႁဝ်းၼႄႇ ႁဝ်းၶႃႈ မီးၶဵင်ႇတၢင်ႇပုတ်ႈ တေတႆႈတီႈၶဵင်ႇတၢင်ႇပုတ်ႈၵေႃႈလႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၶႃႈ သႅင်ၸိၼ်းၸႅင်ႇၸေႈ ပိူၼ်ႈသုတ်ႉမႃး သုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆ လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး ပူႇၸေႃႇလႆႈတီႈၼၼ်ႈ ၼွင်ႉႁွမ်ၵေႃႈယူႇတီႈၼၼ်ႈၶႃႈၼေႃႈ။ တၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပူႇၸေႃႇလႆႈတီႈၼၼ်ႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၼႆၵေႃႈ မႃးပူႇၸေႃႇလႆႈတီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၸိူဝ်းၸႃႉပဵၼ်ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၼႆၵေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းၼူၺ်ႇဝၼ်းတိတ်ႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ ၵႆၵၼ်ဢိတ်းၼိုင်ႈၶႃႈ။ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႃးပူႇၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႉ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆ ၽူင်းမိုဝ်းထိုဝ် ပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉ ၶႃႈပုၵ်ႈၸွတ်ႇတီႈၼၼ်ႈ။ ဢူဝ်း မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး တေၵႂႃႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၶႃႈ တေၵႂႃႇၵႃႉၵႂႃႇၶၢႆၶႃႈ ၵႃႉၶၢႆမႃးတႃႇသေႇၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ် ၸၢတ်ႈသႅင်တႆး ပၼ်ထႅင်ႈၼိုင်ႈပုၵ်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၼ်ႇႁူမ်ႈပၼ် သင်ႇၶၼ်ၵီႈမီး တီႈၼိူဝ်တူၼ်ႈၽူၺ်ပၢႆ။ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ပႃးသေလႄႈ လႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ။ ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈပႃး ၸၢတ်ႈသႅင်တႆး ဝၼ်းမိူဝ်ႈၼႆႉၵေႃႈ ပဵၼ်ၸၢတ်ႈသႅင်တႆး တၢင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃႇတႄႉတႄႉ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ် ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈႁိူၼ်း မႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉ ၸၼ်တဵင်ႈ ၸၼ်တဵင်ႈ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇပူႇၸေႃႇၵူဝ်းၵႂႆႇလႆႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢႅဝ်ႇတၢင်းသၢမ်ၽႄ မႄႈၸၢၼ်ႈ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး ဝႃႈထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃးဝၼ်း ၺႃးသီသွမ်ႇထဝ်ႈသွမ်ႇၼုမ်ႇ ပိူၼ်ႈလႄႉၵၼ်ငိူင်ႉဝႄႈ။ ၵူၼ်းတၼင်းၼူၺ်ႇၼႆႉ ပိူၼ်ႈဢမ်ႇၸႂ်ႉႁႄတူင်ႉႁႄၽိုၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉတႄႉ လႄႉၵၼ်သုင်းသွင်ႇၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႈ တီႈႁွမ်ပွင်ၼမ်လိူင်လႆႈ ဢၼ်ၼႆႉသမ်ႉ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီၵမ်ႇ ၵၼ်တေႃႇတေႃႇ သီလႅင်ထဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီမုၼ်ထဝ်ႈမုၼ်ၼုမ်ႇ ယဝ်ႉၵေႃႈ သီၶမ်း ၵၢမ်ႇၸတႃႇၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ပူႇၸေႃႇၵူဝ်းၵႂႆႇလႆႈ တီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝၢၼ်ႈလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ပူႇၸေႃႇၵူဝ်းၵႂႆႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ၊ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၽုၺ်ႇသႅင်ႇ ၵႂႃႇၵႃႉ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၶႃႈ။ ၼုင်ႈၶူဝ်းလဵင်းသီလိူင်ၼႄႇ သီၶဵဝ်ၼႄႇ သီပိူၵ်ႇမၢၵ်ႇၸွၵ်းၼႄႇ လိူင်ထဝ်ႈၼႄႇ သီသွမ်ႇထဝ်ႈသွမ်ႇၼုမ်ႇၼႄႇ သီၶွင်ႇ သီၶမ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ သီၶျွင်ႉသီၶျႃႇၼႄႇ ႁဵတ်းၵႅင်ၼွၼ်းလူင်းၼႂ်းတီႈၼွၼ်းသေလႄႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ ပေႃးႁူပ်ႉထူပ်းထိုင်ၺႃး ဝၼ်းတၼင်းလႃး ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၽႂ်းဢိတ်းၼိုင်ႈၶႃႈ ၸိူဝ်းၸႃႉၵႂႃႇယွမ်းတၼ်းၶိုတ်းပိူၼ်ႈၼေႃႈ။ ပီႈၼွင်ႉတၢင်းမိူင်းပၢႆး ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႈမုၼ်း ပဝ်ႇၶႃႇထႃႇသၢင်းၸႂ် ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ။ မိူဝ်ႈပူႇၸေႃႇတီႈသႅင်ႇၼၢင်းသၢင်း လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆးမွၵ်ႇ ၸမ်ပေႇထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈထဝ်ႈယူင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းဝဵင်းၶုၼ်ယူမ်း ၸႃႉၸိူဝ်းၼႆႉၶႃႈ ႁဝ်းလႆႈၽူင်းမႂ်ႇယဝ်ႉၼႆၵေႃႈ ႁႂ်ႈလုၵ်ႈဢွၼ်ႇၶဝ် ၶဝ်ႈပၼ်ၶႃႈ။ ၸွမ်းၼဵၵ်းတိတ်းတၢမ်းဝႆႉတီႈ လႅင်းၾဵတ်ႉပုၵ်ႉ တႆးထႆး 198 ယဝ်ႉၵေႃႈ တီႈယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼၼ်ႉ ယႂ်ႇယႂ်ႇၼမ်ၼမ် ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းဝဵင်းၶုၼ်ယူမ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉလႆႈၽူင်းမႂ်ႇမႃး မွင်ၵေႃႉပႆႇလႆႈၼဵၵ်း ၸွမ်းတီႈဝႃႈတိတ်းတၢမ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႉ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွတ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ပေႃးယူႇတၢင်းႁၢင်ႈၶျၢတ်ႈၼႆၵေႃႈ ၵႂႃႇတီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းလမ်းပၢင်း ၸိူဝ်းၸႃႉပီႈၼွင်ႉတႆးႁဝ်းၶႃႈ ယူႇတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵၼ် ၶၢႆႉတီႈယူႇတီႈၵိၼ်ၵၼ် ဢၢင်ႇၵႃႇတီႈ 15 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇတႄႉ ယွၼ်းပဵၼ်ၵျႃႇသပတေး ဝၼ်းၽတ်းတီႈ 17 ဝၼ်းလိူၼ် 11 မူၼ်းဢွၵ်ႇဝႃႇ သွၵ်ႇၵျႃႇ ဝၼ်းသုၵ်းတီႈ 18 ဝၼ်းၽြႃးလူင်းမိူင်း လိူၼ် 11 လွင်ႈ 1 ၶမ်ႈ သိုဝ်ႉလူတ်ႉလႃးၵႃးၶီႇၸမ်ၸမ်ၼႆ ပီႈၼွင်ႉႁဝ်းၶႃႈၼေႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 14 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၵူမ်ႈၵွမ်ႈၼွမ်းဝႆႈ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တီႈမႄႈပႃႈဝၼ်းၼႃး မီးတီႈၼၼ်ႈၶႃႈ ပေႃးပဵၼ်တီႈၵျွင်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် လုၵ်ႉတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်လိူၼ် 11 ၼႆလႄႈ ပဵၼ်လိူၼ်မႃႉၶၢမ်ႇ ၵူၼ်းတၼင်းၼူၺ်ႇတၼင်းလႃႇ မိူဝ်ႈၽုၵ်ႈတၼင်းလႃႇ ဝၼ်းၸၼ်တီႈ 14 ပဵၼ်ဝၼ်းပႅတ်ႈ ထႅင်ႈဝၼ်းၼိုင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ ပီႈၼွင်ႉႁဝ်းၶႃႈ တၢင်းတီႈဢမ်ႇလီၵေႃႈ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းပႃး ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၶိဝ်ႈႁဵတ်းတၢင်း ၶႂၢၵ်ႈၶိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီႁဵတ်းၶႃႈႁႅၼ်း ၶူဝ်းလဵင်းၶူဝ်းၵုၼ်ႇ တေၵႂႃႇၵႃႉ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီၵေႃႈယဝ်ႉ ဢမ်ႇလီႁဵတ်းၶႃႈၼေႃႈ။ ၵႆႉလႆႈႁူပ်ႉထူပ်းၽေးၶဵၼ် ၵႂႃႇယဝ်ႉဢမ်ႇၶိုၼ်းမႃး ၵႂႃႇယဝ်ႉၵႂႃႇလႆႈမေးမႂ်ႇထႅင်ႈ ၵႂႃႇလႅဝ်ႉၵႂႃႇလႆႈၽူဝ်ထႅင်ႈၼၼ်ႉၼေႃႈ ပိူၼ်ႈဢမ်ႇလီႁဵတ်းၼေႃႈ။ မိူဝ်ႈၽုၵ်ႈၶႃႈယိူၼ်ႉၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ပုၵ်ႇၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈ ပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၼႃႈႁိူၼ်းမႂ်ႇပႃး ပဵၼ်ဝၼ်းပႅတ်ႈ တိုၵ်ႉယူႇၼႂ်းဝႃႇပႃး ၽီၵိၼ်ၵႆႇဢေႃႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ဢမ်ႇလီဢမ်ႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပႅၵ်ႉသမ်ႉဝႃႈ ၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ပၢတ်ႈသွင်ၵေႃႈယဝ်ႉ ပဵၼ်ဝၼ်းတေႇဝီႇယၢမ်းၵေႃႈယဝ်ႉ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းမႁႃႇသိတ်ႉထိၸူၵ်ႈလၢပ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မိူဝ်ႈၽုၵ်ႈၼႆႉၵေႃႈ လီငိူင်ႉဝႄႈ ဢမ်ႇလီတေၸႃႉႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းမိူင်းတႆးၶႃႈၼေႃႈ ၵူဝ်းၵႆႇတႆးဝၼ်းလဵဝ်ၵၼ်ၶႃႈ ဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 15 လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း ၵျႃႇသပတေး ဝၼ်းၽတ်းတီႈ 17 လိူၼ် 11 မူၼ်းပွႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ တႆႈၽႆးဢွၵ်ႇဝႃႇ ၶႅမ်ႉလီၼႃႇ ယႃႇပေလႆႈၵၢတ်ႇလႆႈၵျႃႉ ယဝ်ႉၵေႃႈ ဝၼ်းၽြႃးလူင်းမိူင်း သွၵ်ႈၵျႃႇ ဝၼ်းသုၵ်းတီႈ 18 ပီႈၼွင်ႉႁဝ်းၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းၶႄႇ မိူင်းတႆး ပုၵ်ႈၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမဵင်ႇၽႄသျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယႂ်ႇယႂ်ႇၼမ်ၼမ် သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵင်ႈလၢင်ႉၽိူၵ်ႇဢၢင်ႇၶၢဝ် လႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ဢႃႇၼႃႇၼမ်တွၼ်းၽွၼ်းလီ ဢလူဝ်ႇတူဝ်ၽႂ်ၸႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလႄႈ ႁႂ်ႈလႆႈဢွင်ႇသႅင်ၽႆး တဵင်ႈလၢင်ႉၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် တီႈလႆႈႁူပ်ႉထူပ်းထိုၵ်ႇၺႃး တီႈလႆႈမူၼ်ႈပျေႃႇသႃႇယႃႇသိူဝ်းၸႂ် ပၢၼ်ပဵၼ်ၵူၼ်း ႁႂ်ႈလႆႈၸႂ်ၸမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈလႆႈထိုင်ၵႂႃႇ ပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမႃႉ၊ မျ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။